သၢၼ်တူဝ် ၶႃႈလၢၼ်ၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆးၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လိူၵ်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ် လႄႈၵုင်ႇတဵၼ်း လႄႈတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႃႈၶမ်း။ ပေႃးဝႃႈ တႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ႁဝ်းမီးၽွင်ႈပၼ်သတိသတေႃး ပီႈလေႃႈၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်းႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မႅၵ်ႇႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈလေႃႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ႈၼႃႈပုၼ်ႈမုၼ်ႁဵၵ်ႈၽုင်း ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူင်ႉႁိုဝ်ၵေႃႈ ၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလေႃႈၼွင်ႉႁဝ်း ႁႂ်ႈသဝ်းၸိုၼ်ႈၵတ်းယဵၼ်ၶႃႈၼႃႈ။ ဝူၼ်ႉဢမ်ႇႁူမ်ႇငိုၼ်ႈ ပိူၼ်ႈလၢတ်ႈႁဝ်းယႃႇၶတ်း တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃႇတၢပ်ႇလဵၼ်ႈႁဵတ်းႁူၺ်ႈ တၢင်းၵျၢမ်ႇဢမ်ႇႁူမ်ႇသၢႆ ယႃႇၵႃႉၶၢႆႁူမ်ႇၵုၼ်ႇ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈယဝ်ႉၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈ။ ယွၼ်းတူင်ႉတၵ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ၶႅၼ်းတေႃႈ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸဝ်ႈမၼ်းသေလႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရ ၼင်ႇႁိုဝ်တေလီတေၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၼင်ႇႁိုဝ်တေမေႃသူးယွၼ်း ဢထိထၢၼ်ႇ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း တေလႆႈမီးၽွင်းယၢမ်း ၶၢဝ်းတၢင်းလီ ၶၢဝ်းတၢင်းမျၢတ်ႈ တႃႇဝုၼ်ႇပုၼ်ႈၽွၼ်း တေလႆႈယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ် ယွၼ်းယိၼ်းမဵဝ်းသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး လႆႈဢဝ်သႅင်ၾႆး တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေႁဵတ်းဢၢင်ႈသၢင်ႈပွင်ဝႆႉထႃႈ တႃႇတီႈတေပၼ်ၵူၼ်းႁဝ်းၶႃႈ တေလႆႈၶုၵ်းၶူၼ်ႉဝူၼ်ႉ လႆႈႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီ ၼင်ႇႁိုဝ်တၢင်းၶီယဵတ်ႇတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈသျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယုမ်ႇမၢင်ႇလီ ဢွၼ်ႇသၢဝ်ၼွင်ႉၼီႈ ယႃႇႁဵတ်းၵူၼ်းၸႂ်ၼမ် ဢမ်ႇၸႂ်သင် ႁၵ်ႉၼိၼ်လႄႈ သၢႆသွင်လႃႇ ၵူႈမၼ်းလႆႈမိူၼ်ၼင်ႇ ၼမ်ႉၽိုင်ႈတႃလုၵ်ႈတွၵ်ႇ ယွၵ်ႇဢဝ်ႁူဝ်မႅင်းမူၼ်းတၢႆ။ ၼိၼ်း ၼွင်ႉယႃႇယုမ်ႇၸႂ်ၽူႈၸၢႆး ၽူႈဝၢႆးလႆႈယၢပ်ႇၸႂ်။ သႂ်ႇၸႂ်တွင်း ၼွင်ႉၼိၼ်းႁၢင်ႈလီဢွၼ်ႇပီႈ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိုင်ၼႃႇၼိၼ်းဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုၼ်၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႇၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း။ ၼိၼ်းၼွင်ႉယႃႇယုမ်ႇၸႂ်ၽူႈၸၢႆး ၽူႈဝၢႆးလႆႈယၢပ်ႇၸႂ်။ သႂ်ႇၸႂ်တွင်း ၼွင်ႉၼိၼ်းႁၢင်ႈလီဢွၼ်ႇပီႈ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိုင်ၼႃႇၼိၼ်းဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုၼ်၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႇၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း၊ ပွင်ႇၸႂ်ၼႃႇၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း၊ ပွင်ႇၸႂ်ၼႃႇၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း၊ ပွင်ႇၸႂ်ၼႃႇၼိၼ်းဢိူၺ်း၊ ပွင်ႇၸႂ်လႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈဢေႃႈ။ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ် တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းလႆႈ တၢင်းၼႃႈၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇ တႆးထႆး 198 TAI THAI တီႈပဵၼ်ၽႃႇသႃႇဢင်းၵိတ်ႉ တေမီးႁၢင်ႈၶူးဝႃးၸဝ်ႈႁဝ်းၶႃႈယူႇၶႃႈ။ ဢၼ်ၼၼ်ႉ တီႈၼႃႈၾဵတ်ႉပုၵ်ႉ လႄႈ မႅတ်ႉသဵတ်ႉၸႃႇ ယဝ်ႉၵေႃႈ ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ။ ၸိူဝ်းၸႃႉလႆႈတူင်ႉတၵ်ႉတႅမ်ႈထၢင်ႇ ပၼ်ႁႅင်းၸႂ်ယူႇတၢင်း ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO လႄႈ တူင်ႉတၵ်ႉပီႈၼွင်ႉတၢင်း တိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇၶႃႈ PANKAO 198 ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်သႅင်ၾႆး တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢၼ်ပီႈၼွင်ႉတႆးၶႃႈ။ ၼင်ႇႁိုဝ်တေဢမ်ႇလႆႈၽၢၼ် ပေႃႈမႄႈမိူင်းတႆး ပေႃႈမႄႈမိူင်းတႆး ၼင်ႇႁိုဝ်တေဢမ်ႇလႆႈၽၢၼ် လုၵ်ႈလၢၼ်ပီႈၼွင်ႉတႆး ယွၼ်းဢဝ်သႅင်ၾႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈပဵၼ်သႅင်ၾႆး ထွင်ႇပိူင်းပၼ် ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလူၵ်ႈလေႃးၵ ဢမ်ႇဝႃႈလေႃးၵီႇယ လေႃးၵုတ်ႉတရ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း။ တေမေႃသူးမေႃယွၼ်း မေႃဢထိထၢၼ်ႇၵေႃႈ ႁႂ်ႈဢထိထၢၼ်ႇ ၵဵဝ်ႇလူၺ်ႈလွင်ႈတၢင်းလီလီ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ။ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၽူဝ်တေႃႇမေး တေႃႇဢုၵ်ႉၸႃႇပိၵ်ႉၸေး တေႃႇၼႃႈႁိူၼ်းတႃယေး တေႃႇၵူၼ်းၼႂ်းဝၢၼ်ႈၼႂ်းမိူင်းသေလႄႈ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၵူႈၵူၼ်း ဝူၼ်ႉလႆႈ ႁဵတ်းမႃးႁႃလႆႈ။ ၵမ်းၼၼ်ႉၵေႃႈ ၼင်ႇႁိုဝ်တေဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ မီးလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆးၵေႃႈ မီးတီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ဢမ်ႇလႆႈၼႃလဵၵ်ႉတႃလဵၵ်ႉ ဢမ်ႇလႆႈၸႂ်လဵၵ်ႉၶေႃးၶူမ် ၼႂ်းပၢၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ထိုင်မီးတၢင်းၶတ်းၸႂ် တႃႇပုၼ်ႈပုၼ်ႈၽွၼ်း မႃးၶိုင်ပွင် ယိပ်းယိုၼ်ႈသူင်ႇပၼ် ၵူႈတီႈၵူႈတၢင်းၼႆလႄႈ ၸိူဝ်းၸႃႉလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းလႄႈ ပၢႆဢမ်ႇပေႃး ၸိူဝ်းၸႃႉလႆႈပဵၼ် ၶူဝ်ငိုၼ်းႁၢဝ်းၶမ်းၶႃႈ ပဵၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ယူႇႁိမ်းႁွမ်းၵၼ် ၸိူဝ်းၼႆႉၼေႃႈ။ ဢလူဝ်း မဵတ်ႉတႃႇၼိူဝ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၶႃႈ။ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း မၢင်ၵေႃႉ တိုၵ်ႉၶဝ်ႈမႃးမႂ်ႇ ၵႂႃႇဢမ်ႇပႆႇလႅတ်း မႃးဢမ်ႇပႆႇလႅတ်း ဢမ်ႇႁူႉတႃႈႁူႉတၢင်း ၵႂႃႇမႃး ၵႂႃႇမႃးမႃး ဢမ်ႇပေႃးလႅတ်းပေႃးသႅဝ်း။ ဢလူဝ်း လႆႈပႃးပိူၼ်ႈ ၵႂႃႇပူႇၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂႆႇတႆႈ။ ဢလူဝ်း ၵျူဝ်းၼမ်တွၼ်းၽွၼ်းလီ တၵ်းတေလႆႈ တင်းၵေႃႉတီႈၵႂႃႇသူင်ႇလႄႈ ၵေႃႉတီႈလႆႈၵူဝ်းၵႂႆႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈ ၸႃႉၸိူဝ်းၼႆႉ ဢလၢင်းၵုသူဝ်ႇၵဝ်ႇ ၸၢတ်ႈဢွၼ်ပၢၼ်ဢွၼ်ပိူၼ်ႈ ႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃးလူး။ ၸၢတ်ႈၼႆႉမႃးၺႃးၵၼ် ဢမ်ႇၸႂ်ႈပီႈၼွင်ႉ ၵူၺ်းၼႃႇ ပိူၼ်ႈႁၵ်ႉၵၼ် မိူၼ်ၼင်ႇပီႈၼင်ႇၼွင်ႉ။ ၵေႃႉဝၢၼ်ႈၵေႃႉမိူင်း မၢင်ၵေႃႉယူႇပွတ်းႁွင်ႇ ၵေႃႉၼိုင်ႈယူႇပွတ်းၸၢၼ်း ၵေႃႉၼိုင်ႈယူႇၽၢႆႇတူၵ်းၶူင်း ၵေႃႉၼိုင်ႈယူႇၽၢႆႇဢွၵ်ႇၶူင်း တူၺ်းလူး မႃးၼပ်ႉယမ်ၵၼ် ပဵၼ်ပီႈပဵၼ်ၼွင်ႉ မဵတ်ႉတႃႇယူႇလူၺ်ႈၵၼ် ၸွႆႈထႅမ်တေႃႇၵၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ လႆႈၵူဝ်းၵႂႆႇၶွင်တႄႉတႄႉ မိူဝ်ႈလဵဝ်ၵေႃႈ ဢလူဝ်း မိုၼ်းတႃႁၼ်ၼေႃႈ တၢင်းတဵတ်ႇယဵၼ် တၢင်းၵိၼ် လိူင်ႇလူႇလိူင်ႇၼုင်ႈ လိူင်ႇပေႃးၸေးလေး ႁဝ်းၶႃႈတႄႉ ဢမ်ႇႁဵတ်း ႁဵတ်းၵိုတ်းၵိုတ်းၶႃႈ ႁဵတ်းယူႇတႃႇသေႇ ၵူဝ်းၵႂႆႇယူႇတႃႇသေႇဢေႃႈ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ လႆႈၵုသူဝ်ႇၼႃႇ တီႈတေပႃးဢဝ် ပီႈပီႈၼွင်ႉၼွင်ႉ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း လႆႈၵႂႃႇပူႇၸေႃႇၶွင်တႄႉတႄႉ မႃးၵူဝ်းၵႂႆႇတႆႈ ပိူၼ်ႈလႆႈၸူၵ်ႈလႆႈလၢပ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း။ ယႃႇပေလိုမ်းၶႃႈ ပေႃႈထဝ်ႈမႄႈထဝ်ႈ ဢၼ်ဝႃႈၼၼ်ႉ ပိူၼ်ႈပၼ်ႁဝ်းယူႇတႃႇသေႇ။ ၽွင်းယၢမ်းႁဝ်းတူၵ်းယၢပ်ႇတူၵ်းၵိၼ်း တူၵ်းတၢင်းတိုၵ်းတၢင်းတၼ်မႃး ယႃႇပေလိုမ်းၶႃႈ။ မိူၼ်ၼင်ႇမၢင်ၵေႃႉၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ ၼမ်ထူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉတီႈပိူၼ်ႈမီးလုၵ်ႈ တိုၵ်ႉလဵၵ်ႉတိုၵ်ႉလႅင်ယူႇ ၵေႃႉတီႈပဵၼ်ပေႃႈ လူႉႁၢႆတၢႆပႅတ်ႈ ၵေႃႉတီႈပဵၼ်မႄႈ ဢမ်ႇႁၼ်တၢင်းဢယေးယႂ်ႇ တၢင်းပဵၼ်လုၵ်ႈဢေႃႈ။ လုၵ်ႈပႅတ်ႈဝၢၵ်ႈပႅတ်ႈဝိူဝ် ပႅတ်ႈဝႆႉပၼ်မႄႈထဝ်ႈဝႆႉ။ ဢဝ်ၸွမ်းၵႃႇမတၼ်ႇႁႃႇ ဢဝ်တၼ်ႇႁႃႇပဵၼ်ယႂ်ႇ ဢဝ်ၽူဝ်ပၢႆႈၵႂႃႇပႅတ်ႈထႅင်ႈ။ လုၵ်ႈတေပဵၼ်ႁိုဝ် တေဢိုပ်းတေလႆႈၵိၼ်လႆႈၼုင်ႈ ဢမ်ႇဝူၼ်ႉၼေႃႈ။ ပၢႆႈပႅတ်ႈလုၵ်ႈႁေ လုၵ်ႈၵေႃႈႁႆႈငႃႈငႃႈ။ ၵမ်းလိုၼ်းသုတ်း တူၵ်းသႂ်ႇၽႂ်လႃႇ ၵေႃႈတူၵ်းသႂ်ႇပေႃႈထဝ်ႈမႄႈထဝ်ႈ ပီႈပီႈၼွင်ႉၼွင်ႉ ပီႈပႃႈၼႃႉဢႃ။ ပေႃးပိူၼ်ႈမီးတၢင်းမဵတ်ႉတႃႇ ပိူၼ်ႈၵေႃႈဢမ်ႇဢဝ်လဵင်ႉဢႃႈ။ ၵူၺ်းၼႃႇ ပိူၼ်ႈမီးတၢင်းမဵတ်ႉတႃႇ လႆႈၵဵပ်းလဵင်ႉဝႆႉ။ မၼ်းပဵၼ်ၼင်ႇၼႆၶႃႈ တၢင်းပဵၼ်ၵူၼ်းႁဝ်း မၼ်းမီးၸေးၸုင်ႇၶႃႈ ၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ် တၢင်းၶိုင်ပွင်ႁဝ်းၶႃႈ ၵဵဝ်ႇၸႃးၼင်ႇႁိုဝ် ပီႈၼွင်ႉတႆး တေမီးသႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီသေလႄႈ တၢင်းၽူဝ်တၢင်းမေးၵေႃႈ ပဵၼ်ၼႃႈႁိူၼ်းတႃယေးၵေႃႈ ႁႂ်ႈမီးတၢင်းႁတ်းႁၢၼ် ပွင်ၵၢၼ်တႃႇတီႈတေႁဵတ်းမႃးႁႃလႆႈ ဢမ်ႇလႆႈသိမ်းသိူင်ႇ သိမ်းၵိၼ်သိူင်ႇၵိၼ်တေႃႇၵၼ်လႄႈ မဵတ်ႉတႃႇယူႇလူၺ်ႈၵၼ်ၼၼ်ႉၼေႃႈ။ ဢမ်ႇႁဵတ်းၶီတွၵ်ႇၶီတမ် ဢမ်ႇထုပ်ႉပေႃႉႁႅမ်ငႅၼ်း ဢမ်ႇပေႉၵိၼ်ၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးပဵၼ်ပွၵ်ႈတေႃႇႁူဝ်ၶႃႈဢေႃႈ။ ဝၼ်းပုတ်ႉ တီႈ 26 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်းၺႃးပဵၼ်လိူၼ် 9 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ၸိူဝ်းၸႃႉဢဵၼ်းဢၢၼ်းတီႈတေလူဝ်ႇၶႂၢၵ်ႈတၢင်းၼၼ်ႉတၢင်းၼႆႉၼႆၵေႃႈ လူဝ်ႇၵႂႃႇတၢင်းၼၼ်ႉတၢင်းၼႆႉ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၼင်ႇႁိုဝ်တေပေႉယၢၼ်သူႇၽေးၶဵၼ်ဢၼ်ႇတရႄႇ ပိူၼ်ႈတေၵူဝ်းၵႂၢႆႇၵၼ်မိူဝ်ႈၼႆႉၶႃႈ။ ယွၼ်းသူးတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပွၵ်ႈတေႃႇႁူဝ် ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆး ဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ပိူၼ်ႈလႄႇၵၼ်လႃးလႃး။ ပၢႆဢမ်ႇပေႃး မိူဝ်ႈၼႆႉ ႁူပ်ႉထူပ်းၺႃး တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၶႃႈ။ ဢမ်ႇလီတီႈၸႃႉ ပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ ၽုၵ်ႇသွမ်ႈၼႂ်းႁႆႈၼႃးသူၼ်ၶႃႈ။ ပီႈၼွင်ႉႁဝ်းၶႃႈ ၽီၵိၼ်ပဵတ်း မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉပဵတ်းမႃးလဵင်ႉၶႃႈဢေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် သၢႆႇၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ တေၸႃႉၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉၼႃႇၶႃႈ။ ထႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼိုင်ႈၸုမ်ႇ ယွၼ်းသူးပၼ်ၶႃႈ။ ႁႂ်ႈလႆႈၵူဝ်းၵႂၢႆႇတႆႈငဝ်း လိူၼ်ၵၢင် လိူၼ်ပၢႆ လိူၼ်လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ လိူၼ်သၢမ်ပၢတ်ႇႁႃႈပၢတ်ႇ ၶႅမ်ႉလီၼႃႇ တႃႇတၢင်းၵျႃႇမႃႇၶတ်းၸႂ်ႁဝ်းၶႃႈ။ ႁဝ်းဢမ်ႇႁဵတ်း ႁဵတ်းၵိုတ်းၵိုတ်း ႁဝ်းတေတၼ်းၶိုတ်း တၢင်းၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၶေႃႈသူးယွၼ်းၼႂ်းပၢၼ်ၵူၼ်းႁဝ်းၶႃႈ။ မၢင်ၵေႃႉႁဵတ်းၵၢၼ်လီ ၵွင်းမူးၵုသူဝ်ႇ တမ်းပႆႇလႆႈၼမ် တၢင်းၵျၢင်ႉၵမ် တမ်းပႆႇလႆႈဢွင်ႇ ယဵၼ်းပဵၼ်ၵူၼ်းယွင်ႈၵႂႃႇၼႄႇ သဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈၼႄႇ ၵေႃႈမီးမႃးတင်းၼမ်လူး တၢင်းၵျၢင်ႉတၢင်းၵမ်။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်မီးလိူၼ်မႂ်ႇလူး ထိုင်မီးမႂ်ႇ 8 ၶမ်ႈ ထိုင်မီးလိူၼ်မူၼ်း လွင်ႈ 8 ၶမ်ႈ ထိုင်မီးလိူၼ်လပ်း ၼႂ်းၼိုင်ႈဝူင်ႈ 7 ဝၼ်းၼႆႉ ပိူၼ်ႈႁႂ်ႈႁဝ်းၵႅမ်ႇမႃးၶတ်းၸႂ်ၶႃႈ။ ႁဝ်းဢမ်ႇမီးၶၢဝ်းယၢမ်းတႄႉတႄႉၼႆၵေႃႈ ယႃႇပေလႆႈၵၢတ်ႇလႆႈၸႃ တႃႇဝၼ်းသိၼ်ဝၼ်းၽြႃး တႃႇႁဝ်းတေလႆႈၵျၢင်ႉလီၵမ်လီ တႃႇႁဝ်းတေလႆႈတႄႇ ၼႂ်းပထမပႃႇရမီႇ ပထမၵုသူဝ်ႇၵေႃႈ ၵၢၼ်မႅင်ႇၶႃႈ ၵၢၼ်ႁဵတ်းတႃႇၼၶႃႈ ပီႈၼွင်ႉႁဝ်းၶႃႈ တႃႇၼပႃႇရမီႇၶႃႈ။ တုတိယၵုသူဝ်ႇ တုတိယပႃႇရမီႇၵေႃႈ ႁႂ်ႈႁဝ်းယႃႇပေလႆႈႁိူင်းၵိူင်းၼႂ်း ၶေႃႈပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇဝႃႇတ သုရႃႇမေႇရယ တေလီတေၵျႃႉ တေႃႇတူဝ်ၽႂ်ၸႂ်မၼ်းလႄႈ တတိယၶၼ်ႈ ၶၼ်ႈတႃႇတေတေသၢင်ႈပႃႇရမီႇၵုသူဝ်ႇ ၼႂ်းၶၼ်ႈတီႈသၢမ်ၵေႃႈ လွင်းၽႃႇဝၼႃႇပႃႇရမီႇၶႃႈ။ ႁဵတ်းဢီႈသင်ၵေႃႈ ဢမ်ႇၸႂ်ႈလေႃးၽ ဢမ်ႇပဵၼ်ယႂ်ႇ ဢမ်ႇၸႂ်ႈတေႃးသ ဢမ်ႇၸႂ်ႈမေႃးႁ။ ပေႃးႁဝ်းလႆႈၶုတ်းၶူၼ်ႉဝူၼ်ႉလႆႈယဝ်ႉ လႆႈၼင်ႈၵမ်ႇမထၢၼ်းယဝ်ႉ မၼ်းတေတဵတ်ႇယဵၼ်ၶႃႈ။ တေႁဵတ်းဢီႈသင် ပိူၼ်ႈၶုတ်းၶူၼ်ႉဝူၼ်ႉဢႃႉ သွၼ်တွၵ်ႇ ၼပ်ႉတွၵ်ႇ ၶၼၢၼ်းမၼ်းပေႃႇမႃးယူႇၼႂ်း မၼေႃးၵမ်ႇမၢၵ်ႇႁူဝ်ၸႂ်ယဝ်ႉ။ ၵူၼ်းၸိူဝ်းၼႆႉ ပိူၼ်ႈတေဢမ်ႇႁႅမ်ငႅၼ်းႁင်းၽႂ်ၶႃႈ၊ ဢမ်ႇထုပ်ႉပေႃႉႁႅမ်ငႅၼ်း ၸလမ်ႁင်းၽႂ်။ ၵွပ်ႈပိူဝ်ႈဝႃႈ ယူႇၼႂ်းၵႄႈၵၢင် ၸၼ်ႉၶၼ်ႈတီႈသၢမ်ယဝ်ႉ။ ပိူၼ်ႈႁွင်ႉဝႃႈ ၵဵဝ်ႇလူၺ်ႈၵၢၼ်သၢင်ႈပႃႇရမီႇၵုသူဝ်ႇၽွၼ်းလီ ၼႂ်းပၢၼ်ၵူၼ်းၸၼ်ႉၶၼ်ႈသၢမ်ၵေႃႈ ၶဝ်ႈၽႃႇဝၼႃႇ ၶႅမ်ႉလီၼႃႇ တႃႇတေတေလႆႈၵျၢင်ႉၵမ်ၼပ်ႉယမ် 7 ဝၼ်းၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈ လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၼႃႇၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ သူးယွၼ်းဢဝ်ၼႃႈ ပီႈၼွင်ႉႁဝ်းၶႃႈ ႁဵတ်းပၢႆးမၢၵ်ႈမီးၵေႃႈ ယႃႇပေလိုမ်းၼေႃႈ။ လႆႈၵူဝ်းၵႂၢႆႇတႆႈၵၼ်တႃႇသေႇၶႃႈ။ မိူဝ်ႈၼႆႉ တႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇၵွင် မွင်းယၢမ်းဝႅတ်ႉ ၶိတ်ႉတူၵ်းသႂ်ႇၼင်ႇၽႃႇ 23 ၸိုဝ်ႈဝႃႈ တေႇသၼ်ႇထိယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ၵဵဝ်ႇၸႃႉပေႃးလွင်ႈၽုၵ်ႇလွင်ႈသွမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ၵဵဝ်ႇလူၺ်ႈဢဝ်မွၵ်ႇဢဝ်လူင် လႆႈယူႇၶႃႈ။ ပေႃးလွင်ႈဢဝ်မွၵ်ႇဢဝ်လူင် ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းမႁႃႇသလေႃးၵ ထႆႇထုၼ်ႇဢဝ်ၸၢင်ႉၶဵဝ် မႃးႁူင်းမႃးႁိူၼ်း တေႁဵတ်းႁႂ်ႈႁိူၼ်းမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႇတိၼ်ၼဵပ်ႇမိုဝ်းၵေႃႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၶႃႈ တီႈၵၢၼ်တီႈၵျွင်း တီႈႁဝ်းတေပုၵ်ႉၸေႃႇလႆႈၼႆႉ မီးတီႈလဵဝ်ၵူၺ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်မွင်ၵေႃႈ ဢူဝ်ႈ ၵႂႃႇလႄႇတီႈၵျွင်းၼၼ်ႉ ၵႂႃႇႁဵတ်းၵၢၼ်ၵုသူဝ်ႇ တီႈၼၼ်ႈတီႈၼႆႈ မိူၼ်တဵၼ်းပေႃႈၸရေးထူၼ်ႈ ဢမ်ႇၸႂ်ႈၶႃႈၼႃႈ။ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၵူၺ်း။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဝဵင်းၵဵင်းမႂ်ႇ တီႈၵၢၼ်တီႈၵျွင်း ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈ မႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဢွင်ႇမႅင်ႇၵူႈပိူင်ၵေႃႈ ၶိူင်ႈပွင်ပၼ်ယဝ်ႉ။ တႃႇတီႈတေပၢင်းၶိုၼ်ႈၵူဝ်းၵွႆႇၵၼ် ၼႂ်းဝၼ်းတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 9 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မႂ်ႇၶိုၼ်ႈ 15 ၶမ်ႈ ႁဝ်းႁႅၼ်းဝႆႉဝၼ်းၽိတ်ႉၼၼ်ႉၶႃႈ ၽိူၼ် 5 ၽိူၼ် 8။ ၼႂ်းၽိူၼ်လဵဝ်ၼႃႇ တေမီးဢူတ်ႇမွၵ်ႇ ႁႃႈဢူတ်ႇၽၢႆႇသၢႆႉ ပႅတ်ႇဢူတ်ႇၽၢႆႇၶႂႃ ၼႂ်းၵႄႈၵၢင်ၽယွင်းတႅင်ႇ သီၶၢဝ်ၼိုင်ႈၵူပ်ႉၵူႈ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ပီႈၼွင်ႉႁဝ်းၶႃႈ ယူႇၼႂ်းၵႄႈၵၢင်ၼၼ်ႉ ၵၢင်ၼႂ်တဵမ်ၸဝ်ႉ ဝၼ်းလိူၼ်မူၼ်းၵေႃႈ ယွၼ်းသူးဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈႁဝ်းၶႃႈလႆႈတႆႈၼၼ်ႉ တွၼ်ႈတႃႇမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇမီးၵေႃႈ ၽႂ်းၶႃႈ ၶိူင်ႈပွင်ပၼ်ယဝ်ႉ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ လမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်ႇ မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၶဝ် ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈဢၼ်ၼႆႉၶႃႈ တီႈၼႃႈၵျွင်းဝတ်ႉၽၼ်းတူၼ် တီႈသႅင်ႇမႄႈၼၢင်းၼူင်း ၼႃႈၵျွင်းဝတ်ႉၽၼ်းတူၼ် ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ။ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်၊ ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်၊ တီႈငဝ်းမၢၵ်ႇမူင်ႈ တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ၊ တီႈႁိူၼ်းမႄႈထဝ်ႈၸၼ်ၶႃႈ၊ မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမေႃႇ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ၊ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ ပေႃးယူႇၼႂ်းလိူၼ်ၵဝ်ႈၵေႃႈ ပွင်ႇဝႃႈ တိုၵ်ႉယူႇၼႂ်းၵႄႈၵၢင်ဝႃႈ ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈပိူၼ်ႈလႄႇၵၼ်ႁဵတ်းႁႅၵ်ႈၼၼ်ႉ ပိူၼ်ႈလႄႇၵၼ်ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်းၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈလႄႇၵၼ်လႃးလႃးၶႃႈ ပႅတ်ႈၵၼ် ပိူၼ်ႈတင်းပႅတ်ႈၶႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းၼႂ်းၵႄႈၵၢင်ဝႃႈ 3 လိူၼ် 90 ဝၼ်းၼႆႉ တႃႇဝုၼ်ႇပုၼ်ႈၽွၼ်း ၵူၼ်းႁဝ်းတေလႆႈၵႄႈလိတ်ႈၵႄႈၶႆဝႃႈ ဢၼ်လႂ်ယၢမ်ႈၽိတ်းပိူင်ႁိုင်ၵိူင်းမိူၵ်ႈလိူင်းမႃး ႁဝ်းတၢၼ်ႇလီၵဵဝ်ႇၸႃး ပုတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ တႃႇႁဝ်းတေယူႇၵႂႃႇၵိၼ်ၵႂႃႇပႃႈၼႃႈ ႁႂ်ႈပၢၼ်ၵူၼ်းႁဝ်းၶႃႈၼၼ်ႉ ႁူႉၸၵ်းၶူႈၶူၼ်ႉဝူၼ်ႉၶႃႈ။ ဢၼ်လႂ်တီႈဢမ်ႇလီ ၼႅတ်ႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈ။ မၼေႃးၵၢမ်ႇၵဝ်ဢမ်ႇလီလူးၼႆႉ၊ ၵဝ်ပဵၼ်ၵူၼ်းၸႂ်ပိတ်းၸႂ်ပွတ်း၊ ၵဝ်ပဵၼ်ၵူၼ်းၶီၸႂ်လမ်ၸႂ်ၵမ်ႇ ႁဵတ်းၶိတ်ႈတွၵ်ႇၶီႈတမ် လႃႇထႃႈၵိၼ်ပွင်ႉႁင်းပိူၼ်ႈယူႇတႃႇသေႇလူးၼႆႉ။ ပိူၼ်ႈႁႂ်ႈမူၼ်ႉမႄး ၼႂ်းဝႃႈၼင်ႇၼႆၶႃႈ။ ၶတ်းသီသုၵ်ႈသူၺ်ႇလၢင်ႉယဝ်ႉ ၽႂ်လႂ်လႃႇတေလႆႈလီ။ တူဝ်ၸဝ်ႈၵဝ်ႇၵေႃႉၼၼ်ႉၼႃႇ မၼေႃးၵၢမ်ႇတေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃႇမႃးၼႂ်းမၼေႃးၵၢမ်ႇ။ ဢဝ် ၵမ်းၼၼ်ႉၵေႃႈ ဝူၼ်ႉလႆႈတၢင်းတီႈလီယဝ်ႉလူး။ ၵမ်းၼၼ်ႉၵေႃႈ ႁဵတ်းလႆႈတၢင်းတီႈလီယဝ်ႉဝႃႈ၊ လၢတ်ႈလႆႈၵေႃႈ တၢင်းတီႈလီ သူပ်းမေႃဢႃႇၼႃႇ မေႃယုမ်ႉယဝ်ႉလူး။ လၢတ်ႈတေႃႇလုၵ်ႈတေႃႇလၢင်းၵေႃႈ လၢတ်ႈတေႃႇလီလီ။ လုၵ်ႈၸွင်ႇတွင်ႉမႆႈၶဝ်ႈလုၵ်ႈ၊ လုၵ်ႈၵႂႃႇမႃးလႂ် ၵႂႃႇလႂ်မႃးလႃႇလုၵ်ႈ။ ၽူဝ်ၶဝ်ႈႁိူၼ်းမႃးၵေႃႈ သူၸွင်ႇပႃးတွင်ႉမႆႈၶဝ်ႈ၊ ႁဝ်းတေႁဵတ်းၶဝ်ႈၽၵ်းဝၢၼ်ပၼ်သူ ၼၼ်ႉလူး။ ၼႄႇ ပိူၼ်ႈႁွင်ႉဝႃႈ လႆႈမူၼ်ႉမႄး ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၼႂ်းဝႃႈ 3 လိူၼ်ၼႆႉ လွင်ႈတႄႇၼႃႈႁိူၼ်းဝႃႈ ၸႃႉၸိူဝ်းၼႆႉ ပိူၼ်ႈႁဵတ်းၵၼ်ၶႃႈ။ မွင်ၵေႃႉ ပိူၼ်ႈတင်းတႅပ်းတတ်းၸႂ် ပႅတ်ႈသုရႃႇပီႇယႃႇ ၼမ်ႉမဝ်းသီႇလိင်ႇမေႃယႃၵၼ် ပႅတ်ႈတေႃႇၸူဝ်ႈတေႃႇပၢၼ်ၵၼ် ပဵၼ်ပုၼ်ႈၽွၼ်းလီဢႃႉ။ ပေႃးပဵၼ်ၽွၼ်းလီတေႃႇတူဝ်ႁဝ်းလူး ၸိူဝ်းၸႃႉ လုၵ်ႈႁဝ်းဝႃႈ လၢၼ်ႁဝ်းဝႃႈ မေးႁဝ်းဝႃႈ ၽူဝ်ႁဝ်းဝႃႈ မိူဝ်ႈပူၼ်ႉမႃး ယၢမ်ႈၼွင်ႇတႃႉမႆႈၸႂ်ၸွမ်းႁဝ်း ဢလူဝ်း ပေႃႈႁဝ်းၼႆႉၼေႃႈ ၵိၼ်သုရႃႇပီႇယႃႇ ၼမ်ႉမဝ်းယူႇ ၵူႈၶမ်ႈၵူႈၼႂ် လီဢၢႆထူၼ်ႈၼေႃႈ။ ပေႃးႁဝ်းတေဢဝ်လုၵ်ႈၶူၺ်ၶဝ်ႈႁိူၼ်းမႃး ဢဝ်လုၵ်ႈပႂ်ႉၶဝ်ႈႁိူၼ်းမႃးၵေႃႈ ပေႃးလီဢၢႆတၢင်ႇတႅၼ်းဢႃႉ။ ၵူဝ်လုၵ်ႈၶူၺ်လုၵ်ႈပႂ်ႉ ပိူၼ်ႈထၢမ်ပႅတ်ႈႁဝ်း ပိူၼ်ႈလီဢၢႆ ၵွပ်ႈပိူဝ်ႈပေႃႈႁဝ်းၵိၼ်သုရႃႇပီႇယႃႇ ၼမ်ႉမဝ်း မဝ်းၶိတ်းႁူဝ်ၶိတ်းႁၢင် ဢမ်ႇႁူႉၽြႃးတြႃးသင်ႇၶႃႇၼၼ်ႉ လုၵ်ႈလၢင်းႁဝ်းၵေႃႈ တူၵ်းတၢင်းလီဢၢႆဢႃႉ။ ၵမ်းၼၼ်ႉၵေႃႈ လုၵ်ႈလၢင်းၵေႃႈ ဢမ်ႇၶႂ်ႈမႃးႁႃႁဝ်းဢႃႉ။ မၼ်းပဵၼ်ၼင်ႇၼႆလူး။ ပေႃးၸိူင်ႉၼင်ႇၼၼ် ၼႂ်းဝႃႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇႁဝ်းတေၵျၢင်ႉလီၵမ်လီ ပတိပတ်ႉတိပုၵ်ႉၸေႃႇ ၵေႃႈႁႂ်ႈၵိူတ်ႇၵၢၼ်လီ ၵွင်မူးၵုသူဝ်ႇ။ ၵုသူဝ်ႇၼၼ်ႉ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈလူး။ မိူၼ်ၼင်ႇပီႈၼွင်ႉႁဝ်းၵႃႈလႆႈပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးတႆႈ မိူၼ်ၼင်ႇမွင်ၵေႃႉ မိူဝ်ႈပူၼ်ႉမႃး ဢလူဝ်း ၵႂႃႇၸၢင်ႈၵေႃႉၼၼ်ႉႁဵတ်းပၼ်ဝႃႈ ၵႂႃႇၸၢင်ႈၵေႃႉၼၼ်ႉတႆႈပၼ်ဝႃႈ ၼင်ႇၼၼ်ၼင်ႇၼႆဝႃႈ ၵႃႈႁိုဝ်သဵင်ႈမႃးဝႃႈ ၼႆႉ လႅမ်ပဵၼ်ႁဵင်ပဵၼ်သွင်ၺႃးမႃး ပေႃးၸေးလေး ၵူၺ်းၼႃႇ မၼ်းမိူၼ်ၼင်ႇႁဝ်းၶႃႈလႆႈပုၵ်ႉၸေႃႇ မၼ်းမိူၼ်ၼင်ႇႁဝ်းၶႃႈလႆႈပတိပတ်ႉတိပုၵ်ႉၸေႃႇ ပုၵ်ႉၸေႃႇမႃးတႆႈၵေႃႉလဵဝ်ၼႆႉ ၵႃႇယဝၸီႇမၼေႃးၵၢမ်ႇ တူဝ်ႁဝ်းမၼ်းမူတ်းမၼ်းသႂ်ၶႃႈ ႁိူၼ်းယေးႁဝ်းမူတ်းသႂ်ၶႃႈ တၢင်းႁိူဝ်းပိူင်သႂ်ထွင်ႇပိူင်ပၼ်ၼႆႉ တၢင်းဝူၼ်ႉႁဝ်းဝူၼ်ႉလႆႈတၢင်းတီႈလီၶႃႈ မိူဝ်ႈပႆႇလႆႈၵူဝ်းၵႆႇမႃးတႆႈတီႈႁိူၼ်းၼႆႉ မိူၼ်ၼင်ႇသဵၼ်ႈၶူၼ်ႁူဝ်လပ်ႉလွႆလူင်ဝဵင်းလၢင်းၶိူဝ်းၼႆႉ ဢိတ်းလဵဝ်ၵူၺ်း မေႃးၵၼ်ၼႃႇ တိုပ်ႉတိုပ်ႉၽင်းၽင်း ၽူဝ်မေးထၢမ်ပႅတ်ႈၵၼ် ပၢႆႈပႅတ်ႈၵၼ် ႁဵတ်းၶီႈတွၵ်ႇၶီႈတမ်ၵၼ် ၸႃႉၸိူဝ်းၼႆႉ မီးဝႃႈ မိူဝ်ႈလဵဝ်ၼႆႉ ပုၵ်ႉၸေႃႇမႃးလႆႈမႃး 5 ပီပၢႆ ပေႃးၸေးလေး ၼၼ်ႉၵေႃႈ ပဵၼ်သင်လႃႇ မၼ်းၵိူတ်ႇၵၢၼ်ပတိပတ်ႉတိပုၵ်ႉၸေႃႇ ပုၵ်ႉၸေႃႇမႃးတႆႈယဝ်ႉ ၽူဝ်ယၢမ်ႈဝႆႈၽြႃးၵေႃႈ လႆႈဝႆႈယဝ်ႉလူး မေးယၢမ်ႈဝႆႈၽြႃးၵေႃႈ လႆႈဝႆႈယဝ်ႉလူး မေးယၢမ်ႈယွၼ်းသူးတၢင်းတီႈလီလီ ပိူၼ်ႈႁူႉၸၵ်းယွၼ်းသူးယဝ်ႉလူး ၵမ်းၼၼ်ႉ ႁဵတ်းၵႂႃႇႁဵတ်းမႃး ဢူဝ်း ၶုၵ်းၸႂ်လႆႈၶႆႈၸႂ်ထိုင်ပေႃႈတင်းမႄႈ ငိုၼ်းၶမ်းလႆႈတွၼ်းပၼ်ပေႃႈမႄႈ လႆႈၸွႆႈထႅမ်တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၼၼ်ႉၵေႃႈ ပိူဝ်ႈဝႃႈ ၵိူတ်ႇၵၢၼ်ပတိပတ်ႉတိပုၵ်ႉၸေႃႇၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵဝ်ႈမူၼ်းၼႆႉ ယႃႇပေလိုမ်း ပီႈၼွင်ႉႁဝ်းၶႃႈ ၵႂႃႇၽိတ်ႈပၢင်းပုၵ်ႉၸေႃႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပုၵ်ႉၸေႃႇၵူဝ်းၵႆႇတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ဝၼ်းလႂ်တေလီၶႃႈ ပေႃႈ။ ဢီႈသင်ၼႆႉ ႁဝ်းတေၵႂႃႇႁဵတ်းသူၼ်လမ်းယႆးမႂ်ႇၼႆႉ ပိူၼ်ႈတေႁဵတ်းႁိုဝ်ၶႃႈ ပေႃႈ။ ဢေႃႈ ႁဝ်းလၢတ်ႈၸဝ်ႈတီႈၸဝ်ႈတၢင်းပႃးႁႄလုၵ်ႈ ဢမ်ႇလႆႈၶၢႆႉတီႈယူႇၼေႃႈ လုၵ်ႈၼေႃႈ။ ဢမ်ႇလႆႈၶၢႆႉၶႃႈ ပေႃႈဢိူၺ်း။ ၵႂႃႇဝၼ်းလိူၼ်မူၼ်းၼၼ်ႉ ၵႂႃႇႁႅၵ်ႈဝႆႉလိူၼ်မူၼ်းၼႃႇလုၵ်ႈ။ ၵႂႃႇႁႅၵ်ႈဝၼ်းလိူၼ်မူၼ်းၼေႃႈ။ ဢေႃႈၶႃႈ လၢတ်ႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတီႈၼၼ်ႈပႃးၼႃႇ။ ဢဝ်မွၵ်ႇ ဢေႃႈၶႃႈ ဢဝ်မွၵ်ႇ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ ဝၼ်းၼၼ်ႉၼေႃႈ။ ဢေႃႈၶႃႈ ၸူမ်းၶႃႈ ပေႃႈဢိူၺ်း။ ၸူမ်းၼႃႇ ၼႆႉ မႄႈလဵင်ႉ။ ႁဝ်းၵႂႃႇၸဝ်ႈသူၼ်လမ်းယႆး မိူဝ်ႈၼႆႉ ႁဝ်းၵႂႃႇတူၺ်း လႅဝ်းၵေႃႈ ဝႃႈ ႁဝ်းတေထၢမ်တူၺ်း ၵူဝ်ထၢမ်တူၺ်းပေႃႈႁဝ်း ဝၼ်းလႂ်တေလီ ႁဝ်းတေၵႂႃႇႁႅၵ်ႈ တႅင်ႇၵိင်ႇ တႅင်ႇသင်မၼ်းၼႆႉၶႃႈ။ ဢၼ် လူဝ်ႇ လၢႆသူၼ်ၼေႃႈလႃႇ မႄႈလဵင်ႉ။ ဢီႈသင်ၼႆႉ ႁဵတ်းတၢင်းၼွင်တွင်း သွင်သူၼ် လႅဝ်းၵေႃႈ တေၶိုၼ်းႁဵတ်းတၢင်းၼႆႉထႅင်ႈသူၼ်ၼႆႉၶႃႈဢေႃႈ။ လႄႈ ၶႅမ်ႉၼႃႇ ၸူမ်းၸွမ်းၼႃႇ ႁၵ်ႉၵၼ်မႃးတႃႇ ယူႇလူၺ်ႈၵၼ်ၼႃႇလုၵ်ႈ။ ဢူၺ်း ၶႃႈ မႂ်ႇသုင် ၶႃႈ ယိၼ်းလီလုၵ်ႈၶႃႈ။ ၸူမ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်ႇပၢင်ၶႃႈ ၼႂ်းဝဵင်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶဝ်။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ်ၶႃႈ မိူဝ်းပုၵ်ႈၸေႃႇၼႂ်းဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၸေႈၸုင်ႇယဝ်ႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈလႄႈ မၢၵ်ႇၼပ်ႉ 16 ၸၢတ်ႈလွတ်ႈၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵေႃႇမူႇမိူင်းၶႃႈ။ မႃးတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵေႃမူႇမိူင်း မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်းမႄႈတႅင်ဢေႃႈ ၵႂႃႇတီႈသႅင်ႇမၢၵ်ႇမႆႇ မီးၼီႇမၢတ်ႉၶႃႈ။ ပေႃးႁဝ်းၶႃႈပႆၼႂ်းသဵၼ်ႈတၢင်း ၵဵင်းမႆႇၵဵင်းလၢဝ်ၼႆႉၵေႃႈ ၵႂႃႇၺႃးတၢင်းသၢမ်ၽႄ တီႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉ ၵႂႃႇတိၵ်းတိၵ်းၶႃႈ။ ဢွၼ်တၢင်းသုတ်း တေၵႂႃႇၺႃးတီႈတၢင်းငွၵ်း တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈႁိမ်းၸဝ်ႈမိူင်း တီႈငဝ်ႈမႆႉလူင် ၵႂႃႇတီႈၼၼ်ႈ ၸေႈၸုင်ႇ။ ပေႃးဢမ်ႇတၼ်းပိူၼ်ႈၵေႃႈ ၵႂႃႇတီႈသႅင်ႇမၢၵ်ႇမႆႇ မီးၼီႇမၢတ်ႉ တီႈၵျွင်းဝၢၼ်ႈပူၵ်ႇမိုဝ်ႉၶႃႈ။ ႁဝ်းပူၼ်ႉၵျွင်းၵူၼ်းလမ် ၵျွင်းမုၼ်ၸဝ်ႈၵႂႃႇ ပူၼ်ႉၼမ်ႉႁွင်ႈၼမ်ႉၶွင် ၶၢမ်ႈၶူဝ်ၶႂႃ တေယူႇၽၢႆႇၶႂႃမိုဝ်း တီႈမၢၵ်ႇမႆႇ မီးၼီႇမၢတ်ႉ ပုၵ်ႈၸေႃႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢမ်ႇလီ ႁဵတ်းဢီႈသင်တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ဢေႃႈ။ လႆႈၶႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင် ၶႃႈ။ ဝႃႈႁိုဝ်လူး။ ဢၼ်ၶႂ်ႈလႆႈ ၶႂ်ႈၵႂႃႇဢဝ်တႄႉ တဵၼ်းမႃးတႆႈ မိူဝ်ႈႁူးဝၼ်းၽြႃးၼႆႉ ၸွင်ႇဝၼ်းလီၶႃႈ။ လီၼႃႇလုၵ်ႈ လီၼႃႇလုၵ်ႈ ယႃႇပေလႆႈၵၢတ်ႈလိူၼ်ၵဝ်ႈမူၼ်းၼႃႇ။ ယွၼ်းသူးၵဵဝ်ႇလူၺ်ႈလွင်ႈတၢင်းမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်းၼေႃႈ။ ဢေႃႈၶႃႈ ဝၼ်းထီႉ 28 မိူဝ်ႈႁူးၼႆႉ ပဵၼ်ဝၼ်းၽြႃးၼႆႉ တႆႈဢဝ်ၸူၵ်ႈဢဝ်လၢပ်ႈၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ယွၼ်းသူးဢဝ်လုၵ်ႈ တၢင်းယူႇလီၼႄႇ တၢင်းမၢၵ်ႈမီးၼႄႇ တၢင်းႁၢင်ႈလီၼႄႇၼေႃႈ။ ၼင်ႇႁိုဝ်တေပူၼ်ႉတၢင်းၶီ တၢင်းလိူတ်ႇတၢင်းမႆႈ ႁႂ်ႈလႆႈႁူပ်ႉထူပ်းတၢင်းႁိူင်းပိူင်းသႂ်ၼေႃႈ။ တေၵႂႃႇပုၵ်ႈၸေႃႇတီႈလႂ်လႃႇလုၵ်ႈ။ ပုၵ်ႈၸေႃႇတီႈဝၢၼ်ႈပႃႈဢူႇလႆႈၶႃႈ။ လႆႈ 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 ၵႂႃႇလႄႈ ၵူမ်ႈတၼ်းၶိုတ်းပိူၼ်ႈၼေႃႈလုၵ်ႈၼေႃႈ။ ပုၵ်ႈၸေႃႇမႃးဝႆႉၼႃႇ။ ဢေႃႈၶႃႈ။ ပႆ ႁတ်းတႆႈပၢႆးၸဝ်ႉ ၸွင်ႇလႆႈၶႃႈ။ လႆႈဢေႃႈ လႆႈ လႆႈၶႃႈဢေႃႈ။ ပၢႆးၶမ်ႈမႃးၼႆႉ ပေႃးတၼ်းလႆႈ တႆႈပၢႆးၸဝ်ႉလႆႈယူႇၶႃႈၼေႃႈ။ လႆႈ လႆႈ လႆႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉၼၼ်ႉ ယုင်ႈၶိုၼ်ႈၽႃႉပၢင်ႇမိူင်းလႅင်းၵေႃႈ တႆႈလႆႈဢေႃႈလုၵ်ႈၼႃႇ။ ဢေႃႈ ၽႃႉပၢင်ႇမိူင်းလႅင်း ပႃးမွၵ်ႈ 6 မူင်း 6 မူင်း 6 မူင်း 9 မိၼိတ်ႉ ၸိူင်ႉၼႆလႆႈၶႃႈၼႃႇ။ ဢေႃႈၶႃႈ။ ၶႃႈလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈ။ ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ တေထၢမ်ပေႃႈၶႃႈဝႃႈ ဢၼ် ၼႂ်းၽၼ်သႃၼႆႉ တေထမ်းႁူဝ်ႉလႆႈၵေႃႈၶႃႈ။ လႆႈ လႆႈ မၼ်းပဵၼ်ႁၢင်ႈလုၵ်ႈ။ ဢေႃႈ ၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းႁၢင်တူင်ႈၼႆႉၶႃႈ။ လႆႈ လႆႈ လႆႈလုၵ်ႈ ႁဵတ်းလႆႈၼႃႇ။ ၶႃႈ။ မႄႈလဵင်ႉၸၢတ်ႈတီႈမိူင်းလႂ်ၼႆႉ။ မိူင်းလႃႈသဵဝ်ႈၶႃႈဢေႃႈ။ ပီႈၼွင်ႉလႃႈသဵဝ်ႈ တႆးဝဵင်းၼေႃႈ။ ဢေႃႈ ၶႃႈ။ လၢတ်ႈၵႂၢမ်းၶႄႇလႆႈယူႇၼေႃႈ။ လႆႈၶႃႈ။ လႆႈ မီးၸိူဝ်ႉႁႂ်ႈဢိတ်း။ လႆႈၶႃႈ။ လႆႈဢိတ်းၶႃႈ။ ဢိူဝ်ႈ ႁၢင်လူင် ပုၵ်ႈၸေႃႇတဵၼ်း တီႈလႂ်လႃႇလုၵ်ႈ။ ဢေႃႈ ဢိင်တီႈႁႅင်းၵေႃႈ တီႈႁႅင်းၵေႃႈ သၼ်ပူႇလိူၺ်ၶႃႈ။ ဢေႃႈ ၼႃႈၵျွင်းဝတ်ႉသီသုၽၼ်းၼႆႉၼႄႇ။ ဢေႃႈ မၢင်တိူဝ်ႉၵေႃႈ ပႆသၼ်ပူႇလိူၺ် ဢေႃႈ ပႆဝတ်ႉၽြႃးသိင် မၢင်တိူဝ်ႉၵေႃႈ ပႆလမ်းပုၼ်းၶႃႈ။ ဢိူဝ်ႈ လႆႈ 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 လုၵ်ႈ သင်ႇတေႃႇ ပုၵ်ႈၸေႃႇတႄႉတႄႉၼႃႈ လုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၽုၵ်ႈ တွင်ႈတေၶႂ်ႈၵဵၼ်းလႆႈၶႃႈၵေႃႈ။ တႆႈမိူဝ်ႈၼႆႉလုၵ်ႈ တႆႈမိူဝ်ႈၼႆႉလုၵ်ႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၼေႃႈ။ ဢေႃႈ ဢေႃႈ။ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈ ၼမ်ႉမေႃႇသၢဝ်းဝႃႈ။ ဢေႃႈ။ ယူႇဝၢၼ်ႈလႂ်လႃႇၼႆႉ မိူင်းၽၢင်။ ဢေႃႈ ယူႇမိူင်းၽၢင်ၼႆႉဢေႃႈ။ ဢေႃႈ ၼႂ်းဝၢၼ်ႈမိူင်းၽၢင်ၼႆႉ ၵမ်းလဵဝ်ၼႃႇ။ ဢေႃႈ လႆႈ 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 တႆႈမိူဝ်ႈၼႆႉၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈဢေႃႈ။ ဝႃႈႁိုဝ်လုၵ်ႈ။ ပေႃႈဝႃႈ ဝၼ်းႁူၵ်းၶဝ်ႈ ဝၼ်းလႂ်ၼႆဢေႃႈ။ တီႈႁႅင်းလႃႇ မႄႈလဵင်ႉ။ ဢၼ်ၼႆႉ ၶႂ်ႈပိုတ်ႇလၢၼ်ႉၶၢႆၶူဝ်းတႆးၼႆၶႃႈဢေႃႈ မႄႈႁွင်ႈသွၼ်ၶႃႈ။ ဢေႃႈ မႄႈႁွင်ႈသွၼ် တၼင်းလႃႇ ဝၼ်းၸၼ် ထီႉ 24 ပဵၼ်ဝၼ်းႁူၵ်းၶဝ်ႈ ၶႅမ်ႉၼႃႇၼႃႇ။ ဝၼ်းထီႉ 24 ၼႆၶႃႈၼေႃႈ။ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ဢေႃႈၶႃႈ ပေႃႈဢေႃႈ။ ယူႇဝၢၼ်ႈလႂ်လႃႇ မႄႈႁွင်ႈသွၼ်ၼႆႉ။ ယူႇဢၼ်ၼႆႉ ဢေႃႈ ယူႇတၢင်းပွၵ်ႉ ၼွင်ၵျွင်းၶမ်းၶႃႈ တၢင်းလင်ၼွင်ၵျွင်းၶမ်းၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၽုၺ်ႇသႅင်ႇၵေႃႈ ယူႇၸွမ်းၸႄႈၼၼ်ႉၼႃႇၼေႃႈ။ ဢေႃႈၶႃႈ မႅၼ်ႈၼႃႇ ဢေႃႈ ပေႃႈၸရေးဢေႃႈ။ ဝၼ်းၸၼ် ဝၼ်းထီႉ 24 ဝၼ်းလဵဝ်ၵူၺ်းၶႃႈၼႄႇ ဢေႃႈ ပေႃႈဢေႃႈ။ ဝၼ်းထီႉ 24 ဝၼ်းထီႉ 28 ၶႅမ်ႉၼႃႇလုၵ်ႈ။ ဢေႃႈ။ 28 တေပဵၼ်ဝၼ်းလိူၼ်ၵဝ်ႈမူၼ်း၊ 24 ပဵၼ်ဝၼ်းႁူၵ်းၶဝ်ႈ ပဵၼ်ဝၼ်းမႁႃႇမႅတ်ႉတႃႇယႂ်ႇလူင်ၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ဢေႃႈ ပေႃႈဢေႃႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ။ ၽၢၼ်လိပ်းၼႆႉၼၢၼ်းႁၢႆဢိူၺ်း ၽၢတ်ႇတၢႆၼႂ်းၶူမ်းမိူဝ်းလိုမ်းၵေႃႈတေလိုမ်း ဢူတ်းၵႃႈမွၼ်းတီႈတၢင်းၼွၼ်း ၶိုၵ်ႉလႆႈယူႇႁူမ်ႈသွမ်းၵၼ်ၼႆၵေႃႈ ၵေႃႈသၢႆတႄႉတိုဝ်းၶႃႈယူႇဢိူဝ်ႈ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၢၼ်းၸႂ်သႂ်ႇ တေယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႇၸႂ်လႆႈ လႆႈမႃးၵူႈၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်ဢွၼ်ဢိူၺ်း ႁၵ်ႉၵၼ်မႃးလႄႈ သၢင်ႈတီႈၵႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉ ၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉ ၸႂ်ပွႆႇပႅတ်ႈၸႂ်ယဝ်ႉ။ ဢေႃႈ ၶႃႈ တၢၼ်ႇလႆႈသေတႃႉၵေႃႈ ပေႃးယင်းဝႃႈ ၼင်ႇယၢဝ်းၸၢတ်ႈၵွၼ်ႇ လႆႈယွၼ်းသူးႁူမ်ႈၵၼ်မႃး ဝႃႈၼၼ် မၼ်းတိုၼ်းတေပဵၼ်ၼင်ႇ ပီႈပွင်ႇၸႂ်ယဝ်ႉ ပီႈပွင်ႇၸႂ်ယဝ်ႉ။ ၸၢတ်ႈၵွၼ်ႇဢွၼ် ဝူတ်ႈမီးဝႆႉ ဝႆႉပီႈသဵင်လႆႈလႄႈ ဝူတ်ႈၸွမ်းတေႃႇၽိုၼ် ၵေႃႈသၢႆတႄႉ ၸဵပ်းၸႂ်ယူႇဢိူဝ်ႈ ၼွင်ႉႁၵ်ႉ ၼွင်ႉသင်ပီႈႁႃႉ ပီႈသင်ၼွင်ႉႁႃႉ ၼွင်ႉႁဵၼ်းလႆႈႁႃႉ ပီႈႁဵၼ်းလႆႈႁႃႉ။ ၽၢၼ်လိပ်းၼႆႉ ၼၢၼ်းႁၢႆဢိူၺ်း ၽၢတ်ႇတၢႆၼႂ်းၶူမ်းမိူဝ်းလိုမ်းၵေႃႈတေလိုမ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်း လႄႈ လႆႈပုၵ်ႈၸေႃႇတဵၼ်းဢၢင်ႇ ၽိူၵ်ႇဢၢင်ႇၶၢဝ်မႃး ၵူႈၵႆႈတႆႈ ပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ သၼ်ႇတၵၢင်ၸႂ် ဢလူပထၼႃႇ တီႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း မုၵ်ႉၸႃႇပိၵ်ႉၸေး ၽူဝ်မေး လွင်ႈၼႃႈၵၢၼ်ၼႃႈႁိူၼ်းတႃယေးၵေႃႈယဝ်ႉ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶႃႈၵုင်ႇၵူၼ်း မုၼ်ငဝ်း သြႃႇသမႃး ႁႂ်ႈမျႃႉႁႂ်ႈထွင် မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆးထွင် ပိုင်ႈပၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈႁပ်ႉၶၢမ်ႇၽွၼ်းလီသေလႄႈ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼိူဝ်ၵမ်ႇၽႃႇ လေႃးၵီႇယ လေႃးၵုတ်ႉတရ ႁႂ်ႈၵျႃႉႁႂ်ႈလီ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၼင်ႇၶေႃႈသူးယွၼ်း ဢထိထၢၼ်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၽၢတ်ႇလိပ်းၼၼ်ႉ မၼ်းၼၢၼ်းႁၢႆၶႃႈ၊ ၽၢတ်ႇတၢႆၼၼ်ႉ သၢင်ႈတေႃႇမွင်ပွၵ်ႈ မၼ်းၵေႃႈလိုမ်းလူး ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈၼေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇမၢၵ်ႇၽိူင်း ပွၵ်ႉ 2 သွႆး 2 ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပၢဝ်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၶၢဝ်ႇငၢဝ်းလီဢေႃႈ ပီႈၼွင်ႉဝၢၼ်ႈဢရုၼူဝ်းထႆး ပီႈၼွင်ႉတၢင်းၵိဝ်ႇၽႃဝွၵ်ႈ ပီႈၼွင်ႉတၢင်းၼွင်ဢုၵ်ႉ ၸိူဝ်းၼႆႉၼေႃႈ ပီႈၼွင်ႉတၢင်းထမ်ႈမိူင်းၼႃႉ ဝၢၼ်ႈမိူင်းၼႃႉ ပီႈၼွင်ႉၼႃးဝၢႆ ၸိူဝ်းၼႆႉ မိူဝ်ႈလဵဝ်လႆႈၽိတ်ႈပၢင်းမိူဝ်းဝႆႉပၼ် တီႈဝၢၼ်ႈဢရုၼူဝ်းထႆး တီႈႁိူၼ်းမႄႈထဝ်ႈၶႄႇ မႄႈဝိလၼ်းၽွၼ်း ယူႇတီႈၼႃႈတပ်ႉသိုၵ်း ဝၢၼ်ႈဢရုၼူဝ်းထႆး တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ တီႈႁိူၼ်းၶႄႇၼၼ်ႉၼႃႇ တီႈပိူၼ်ႈၶၢႆၶူဝ်းၵုၼ်ႇၶႃႈ။ မိူဝ်းပုၵ်ႈၸေႃႇလႆႈ တီႈဝၢၼ်ႈဢရုၼူဝ်းထႆး ၼႃႈတပ်ႉသိုၵ်း ဝၢၼ်ႈဢရုၼူဝ်းထႆး ပေႃးႁဝ်းတေဢွၵ်ႇၵႂႃႇတၢင်းၵိဝ်ႇၽႃဝွၵ်ႈ တေယူႇၽၢႆႇၶႂႃမိုဝ်း ၼၼ်ႉ မိူဝ်းပုၵ်ႈၸေႃႇတီႈၼၼ်ႈလႆႈၶႃႈ။ ၸိူဝ်းၸႃႉတေမိူဝ်းၵၢတ်ႇၼွင်ဢုၵ်ႉ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း မိူဝ်းပုၵ်ႈၸေႃႇတီႈဝၢၼ်ႈဢရုၼူဝ်းထႆးလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်လႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇ ၽူႈႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၶႃႈ။ ပီႈၼွင်ႉၵႄႈၼွႆႉ တေမိူဝ်းပုၵ်ႈၸေႃႇတီႈဝဵင်းႁႅင်ၵေႃႈလႆႈ တေမႃးပုၵ်ႈၸေႃႇတီႈဝၢၼ်ႈဢရုၼူဝ်းထႆး တီႈႁိူၼ်းမႄႈထဝ်ႈၶႄႇ မႄႈဝိလၼ်းၽွၼ်းၼၼ်ႉၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇဝႃႈမိူင်းတႆးလႄႈမိူင်းထႆး ၵႂႃႇပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ လိူၼ် 9 ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ၵျႃႇတေႇလႄႈ ၸၼေႇၽတ်းလႄႈ သဝ် သဝ်လႄႈ ၽတ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ၺႃးဝၼ်းပႅတ်ႇၶႃႈ။ ၵျႃႇတေႇလႄႈ ၸၼေႇ ၵူၼ်းၵျႃႇတေႇလႄႈ ၸၼေႇ ၼႂ်းလိူၼ် 9 တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလီ လီၵူဝ်းၵႂၢႆႇတႆႈၼႃႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မူၼ်း ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေၽိတ်ႈပၢင်းဢဝ် ယွၼ်းသူးဢဝ် သႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈယုၵ်ႉယွင်ႈ ၼင်ႇႁိုဝ်တေလႆႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ယူႇတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တေမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ မိူဝ်ႈၽုၵ်ႈပဵၼ်ၵျႃႇတေး ဝၼ်းၽတ်း ထီႉ 27 ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆးဢင်းၵိတ်ႉလႄႈ ၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 14 ၶမ်ႈ မိူဝ်ႈၽုၵ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်ႉၸၢတ်ႈၵိူတ်ႇပီမႃႉၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႇၵုင်ႇ ပႃးၵၼ်ၵႂႃႇၵူမ်ႈၶွမ်းၼွမ်းဝႆႈလႆႈၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပၢႆဢမ်ႇပေႃးႁူပ်ႉထူပ်းၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတႄႇၸႃႉၶၢမ်ႇသၢင်ႇယၢပ်ႇၸၢင်ႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ မိူင်းတႆးလႄႈမိူင်းထႆး ပုၵ်ႈၸေႃႇမႃးဝႆႉလႆႈ ဢမ်ႇပႆႇလီတႄႇဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ႁႂ်ႈၵႂႃႇတႆႈၵၼ် ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 လိူၼ် 9 မူၼ်းၼၼ်ႉၶႃႈ တင်းမိူင်းတႆးလႄႈမိူင်းထႆး။ ပီႈၼွင်ႉတၢင်းမႄႈသူၺ်လႄႈ ဝႃးဝီးလွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယွႆႈတူၺ်းဢဝ်ၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းလပ်းၽွႆး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈဢေႃႈ။ မႂ်ႇသုင်ၶႃႈပေႃႈ ၶႃႈၶႂ်ႈထၢမ်ၼိုင်ႈၶႃႈဢေႃႈ။ ဢေႃႈ လွင်ႈသင်လူး။ ပေႃးတေပိုတ်ႇၶၢႆၶွင်ဢွၼ်ႊလၢႆႊၼႆႉ လုၵ်ႈတေပိုတ်ႇလႆႈဝၼ်းလႂ်ၶႃႈၼၼ်ႉ။ ပိုတ်ႇဝၼ်းသင်ၶႃႈလႃႇလုၵ်ႈ။ ပိုတ်ႇဝၼ်းသဝ်ဢေႃႈ။ ၸၼေႇ ဝၼ်းသဝ်ၼႆႉၼေႃႈ။ ၶႃႈ။ ၸၼေႇ ဝၼ်းသဝ် မီးဝၼ်းထီႉ 20 26 ၼႆႉလႆႈလုၵ်ႈ။ ပွၵ်ႈတွၵ်ႇမိူဝ်ႈဝၼ်းပုတ်ႉထီႉ 26 ၼႆႉၼႃႇ။ ဢေႃႈ တႆႈတဵၼ်းၵေႃႈလႆႈ။ လုၵ်ႈ လႆႈလီ လႆႈလီ ဝၼ်းၼၼ်ႉ တႆႈလီလီၼႃႇလုၵ်ႈ။ ၶႃႈ ပုၵ်ႈၸေႃႇမႃးဝႆႉဢေႃႈၶႃႈ ပႆႇလႆႈတႆႈ။ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ၸေႃႇမႃးတီႈၼႃႈဝတ်ႉသီသုၽၼ်းဢေႃႈ။ ဢေႃႈ တီႈသႅင်ႇမႃးလႆးသမုၼ်ၽႆးၼေႃႈ။ ၶႃႈ။ ဢေႃႈၶႃႈ ၶုၺ်ဝၼ်းထီႉ 26 ၼႃႇလုၵ်ႈၼႃႇ။ ၶႃႈ ၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈၶႃႈ။ ဢေႃႈ မႂ်ႇသုင်ၶႃႈ။ တေထၢမ်လွင်ႈတႆႈတဵၼ်းၼေႃႈ။ ဢေႃႈ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵဵင်းမႆႇၼႆႉၶႃႈ သိုဝ်ႉမႃးၸုမ်ႇႁေၵေႃႈ ၵမ်းၼႆႉ ဢၼ်မိူဝ်ႈၼႆႉဝၼ်းပုတ်ႉ တႄႇဝႃႈ ပေႃးပဵၼ်ၵူၼ်းဝၼ်းၸၼ်ၼႆ ၸွင်ႇတေတႆႈလႆႈ။ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈ ၶႅမ်ႉၼႃႇလုၵ်ႈ။ ၵူၼ်းတၼင်းလႃႇ ဝၼ်းၸၼ်လုၵ်ႈ ပုၵ်ႈၸေႃႇတီႈလႂ်မႃးလႃႇ။ တီႈဝတ်ႉၽြႃးသိင်ဢေႃႈ။ ဢေႃႈ ဝတ်ႉၽြႃးသိင်ၼႆၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈၶႃႈ။ ဢၼ်တႆႈလႆႈမွၵ်ႈလၢႆမူင်းၶႃႈၼႃႇ။ ၵၢင်ၶမ်ႈ 7 မူင်း 9 မိၼိတ်ႉၶႃႈဢေႃႈ။ ဢေႃႈ တႆႈၶမ်ႈၼႆႉ 7 မူင်း 9 မိၼိတ်ႉၶႃႈၼေႃႈ။ ဢေႃႈၶႃႈလုၵ်ႈ ယူႇတၢင်းလႂ်လႃႇ။ ဢေႃႈၶႃႈ တၢင်းမႄႈလိမ်းၼႆႉဢေႃႈ။ လႆႈ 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 ယွၼ်းသူးႁႂ်ႈယူႇလီမၢၵ်ႈမီး သၼ်ႇတၵၢင်ၸႂ် ပထၼႃႇ ယွၼ်းသူးဢဝ်ၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢိူၼ်ႈ လၢၼ်တေဢဝ်လူတ်ႉၶႃႈ ဝၼ်းလႂ်လီ ပေႃႈၸေးလေး။ ၵိူတ်ႇဝၼ်းသင်လႃႇ လၢၼ်ႁဝ်းၼၼ်ႉ။ ဝၼ်းပုတ်ႉၼႆလူၼ်ႉ ဢၢႆႈလူၼ်ႉၶႃႈ ဝၼ်းပုတ်ႉၶႃႈ။ ဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ၼႂ်းလိူၼ် 9 မူၼ်းၼႆႉၶႃႈၼႃႈ။ ဢေႃႈၶႃႈ။ မႄႈထဝ်ႈမၼ်းယူႇတၢင်းလႂ်လႃႇ မိူဝ်ႈလဵဝ်။ ဢဝ်ယူႇ လၢၼ်ၼႆႉယူႇတီႈပိၵ်ႉသီး လူတ်ႉမႃးႁဵတ်းတၢၵ်ႇ ဢၢႆႈၵဵင်းမႆႇၶႃႈ။ ၶႃႈလႆႈယူႇမႄႈၸႅမ်ႇၼႆႉၶႃႈ။ ဢေႃႈ ယူႇတီႈမႄႈၸႅမ်ႇၼႆႉၼေႃႈ။ ဢေႃႈၶႃႈ ၵေႃႈဢဝ်တဵၼ်းပွၵ်ႈဢၢႆႈတီႈၼႃႈႁူင်းၽၵ်းမႄႈၸႅမ်ႇၶႃႈ။ ၼၼ်ႉ ဢၼ်ၼၼ်ႉၼေႃႈ တီႈၼွင်ႉၼၢင်းလႅင်ၼၼ်ႉၼေႃႈ။ ဢေႃႈၶႃႈ။ လႄႈ ယူႇလီမၢၵ်ႈမီး မင်ႇၵလႃႇပၼ်လုၵ်ႈလၢၼ်ပႃးၼႃႈ။ ဢေႃႈ တဵၼ်းတႆႈမိူဝ်ႈလႂ်ၶႃႈ လႆႈလီဢႃႈ တဵၼ်းၼႃႇ။ တႆႈလိူၼ်မူၼ်းၼၼ်ႉ ဢေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်။ ဢေႃႈၶႃႈ။ ယိၼ်းလီၶႃႈ။ ဢေႃႈၶႃႈ။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ သၢႆပႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွတ်ႇပၢၵ်ႇလဵမ်ႈၽၼ်း ဢမ်ႇၸၢၼ်ႇထိုင်မိူဝ်ႈဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမူၼ်း။ သၢႆသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႈႁုပ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇၼေႃႈပီႈ။ ၵူႈဢမ်ႇႁၵ်ႉႁဝ်း ၼွင်ႉၵဝ်လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႆႈ တူၵ်းမုင်ႈပႆသုမ်ႁုမ်မႆႈ။ ၸၢႆးပီႈတီႈၸႂ်ဢၼ်ၸိုဝ်ႈသိူဝ်း ႁူဝ်ၸႂ်ၸၢႆးယိင်းသၢဝ်ၽႃႇ ဢဝ်မိူဝ်း တေႁႂ်ႈၸၢႆးပီႈယိင်းမၼ်း ၸဝ်ႈလွင်းတူၼ်သီႇထႃႇရႃႇတေႃႇ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈမိူၼ်ယိူင်ႈၸၢႆးယူႇ။ သင်ပဵၼ်မေႃၵေႃႈ သမ်ႉပေႃးႁူင်ယဝ်ႉ၊ သင်ပဵၼ်မၢၵ်ႇၵေႃႈ ၼႂ်းမၼ်းပေႃးၼဝ်ႈ၊ ၵဝ်တေပႆမွင်း မီးလွင်ႈသင်။ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႈပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႈၵူၺ်းၸႂ်ၸႂ်။ ၽႂ်လီသမ်ႉမႃး ဢီးလူမႃးႁိုဝ်။ ၽႂ်တေမႃးဢီးလူမႂ်းၶႃႈ။ ၶႅပ်းၶူၺ်မိူဝ်ႈၼႆႉၵေႃႈ ပဵၼ်ၶွင်ဢဵၼ်ႁႅင်းမူတ်းလႅင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆး မိူဝ်ႈၽုၵ်ႈၵေႃႈ ပႆႇလီတႆႈၵႂႃႇတႆႈၵၼ် ၼႂ်းဝၼ်းလိူၼ်မူၼ်းၼေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇသၵ်း ၸေႈမီး ၸေႈမီးၸုင်ၶႃႈ။ ၶွင်လီဝဵင်းလၢင်းၶိူဝ်း ထူဝ်ႇ ပႄႉလေႃႉ ငႃးၽိူၵ်ႇ ငႃးလမ် ၸိူဝ်းၼႆႉၶႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႃႈၵွင်မူး မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ တႆးဝၼ်းလဵဝ်ၵၼ်ၶႃႈ။ လိူၼ် 9 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူႈၵၢႆတႆး ၽႂ်လႂ်ဢမ်ႇလႆႈတႆႈလႆႈၵၢတ်ႇလႆႈၵျႃႉ သေလၢႆတၢင်းတႅၼ်းၼႃႇ ၼႂ်းဝႃႈ လိူၼ် 9 မူၼ်း 1 ပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆ ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ၊ ၼုင်ႈၶူဝ်းလဵင်းသီသွမ်ႇၼုမ်ႇ သီလႅင် လႅင်ၼုမ်ႇလႅင်ထဝ်ႈ သီၶွင်ႇ ၽိူၵ်ႇ သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း သီၶဵဝ် သီလိူင် မူၼ်ႈထဝ်ႈမူၼ်ႈၼုမ်ႇ ၶႅမ်ႉလီၼႃႇၶႃႈ။ ႁဵတ်းဢၢင်ႈႁဵတ်းၽၢင်ယဝ်ႉ ယႃႇၶႄႉၶႃႈ ဢဝ်မိုဝ်းၸမ်သႂ်ႇၼႂ်းမုၵ်ႉၾႆးဢိတ်းၼိုင်ႈၶႃႈ တီႈမၼ်းယဵၼ်ယဝ်ႉၼေႃႈ ဢမ်ႇၸႂ်ႈဝႃႈမိုဝ်းမၼ်းမႆႈၼေႃႈ။ ၶီႈတဝ်ႈၼႂ်းမုၵ်ႉၾႆး တႃဢူင်ႈမိုဝ်းသွင်ၽၢႆႇဢိတ်းဢွၼ်ႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵျႃႇသပတေး ပိူၼ်ႈလႄႇၵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပွတ်ႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယွၼ်းသူးလွင်ႈၼႃႈၵၢၼ်ၵေႃႈ ႁႂ်ႈလႆႈႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းၼႂ်းမိူင်းၵုင်းၵၢင် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မဵတ်ႉတႃႇဢီးလူတေႃႇ ၽူႈလႆႈၽိတ်ႈပၢင်းပုၵ်ႉၸေႃႇ တေၼင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵၢႆတႆႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်း သြႃႇသမႃး ၵုင်ႇၵူၼ်းမုၼ်ငဝ်း ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လွင်ႈဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ၼင်ႇၶေႃႈသူးယွၼ်း ဢထိထၢၼ်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵွၼ်ႇတေႁိုၵ်းၸႂ် မီးတၢင်းသၢႆႉႁိုဝ် မီးတၢင်းၶႂႃ ယုမ်ႇတေႃႇပၼ်ပီမႃး လႆႈၶႂ်ႈႁၼ်ၼႃႈ ပေႃးပွႆးဝၢႆး ပေႃးဝၢႆးပွႆး ၸၢႆးတေၶႂ်ႈႁွႆးမိူဝ်းၸွမ်းႁႃ မွင်းၵွင်ႈသႅင်ႁုၼ်ႇပၼ် မၼ်းပႄႉလႅပ်ႈလီသိူဝ်းမူၼ်ႈၸႂ် ၵေႃႈၶႃႈၵူႈမိူၼ်ၸၢႆး တေမိူဝ်းၸွမ်းၽႂ် ပေႃးဝၢႆးပွႆး ပေႃးပွႆးဝၢႆး ၸၢႆးတေၶႂ်ႈႁွႆးမိူဝ်းၸွမ်းၽႂ်။ သင်ထေႃႇသေလႄႈ သင်သင်မီး ၵေႃႈႁၵ်ႉပႅင်းတၢမ်ၸႂ် ၸၢႆးမွင်းပႂ်ႉယူႇ ၸွင်ႇသူတေၽွမ်ႉၸၢႆးလႆႈႁိုဝ်။ ၵေႃႈလႆႈတေႁၵ်ႉၸၢႆး ၼႂ်းပွႆးၼႆႉ ဢမ်ႇမီးယဝ်ႉႁိုဝ်။ ၵၼ်ထၢင်ႇတေလႆႈသိူဝ်း သမ်ႉလႆႈမိူဝ်းၵေႃႉလဵဝ် ပေႃးပွႆးဝၢႆး ပေႃးဝၢႆးပွႆး ၸၢႆးတေၶႂ်ႈႁွႆးမိူဝ်းတၢင်းလႂ်။